မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလႄႈ လွၼ်ႉမွၼ်းၵႂၢမ်းသွၼ်ၸႂ်ၼႆၶႃႈဢေႃႈ။ ပီႈၼွင်ႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈ ၵႆႉၵႆႉလႆႈငိၼ်းၶၢဝ်ႇငၢဝ်းၶႃႈၼေႃႈဝႃႈ ငဝ်းလၢႆးၵၢၼ်ပၢႆးမၢၵ်ႈမီးဢမ်ႇလီ ၼႃႈၵၢၼ်တၢင်းငၢၼ်းၵေႃႈဢမ်ႇငၢႆႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ တိူဝ်းယၢပ်ႇမႃးၼႆၶႃႈၼႃ။ ၵၢၼ်ငၢၼ်းဢၼ်ဝႃႈၼၼ်ႉၼႆၼေႃႈ ႁူမ်ႈပႃးထိုင်ၵၢၼ်ငၢၼ်းမႄႈမွၵ်ႇယႃ ၼၢင်းယိင်းၶဝ်ၼႆ ၸိူဝ်းၼၼ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ်တင်းလၢႆၼႆၶႃႈဢေႃႈ။ ဢၼ်ၼႆႉၵေႃႈ မီးၽူႈတႅမ်ႈဢၼ်ၶဝ်လႆႈၵႂႃႇလဵပ်ႈႁဵၼ်းသေၵေႃႈ ၶဝ်မႃးပၢႆးၼႄၶႃႈၼေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၼၢင်းယိင်းၼေႃႈ ၸိူဝ်းဢၼ်ႁဵတ်းၵၢၼ် သႅင်ႇမူၼ်ႈသိူဝ်း သႅင်ႇတီႈဢၼ်ပၼ်လွင်ႈမူၼ်ႈသိူဝ်းပိူၼ်ႈဝႃႈသင်ဝႃႈ ၸိူဝ်းၼႆႉၵေႃႈ ႁူပ်ႉထူပ်းၺႃးတၢင်းယၢပ်ႇၽိုတ်ႇတင်းၼမ်တင်းလၢႆ ၵွပ်ႈပိူဝ်ႈဝႃႈ ၵူၼ်းမႃးလႄႇမႃးဢႅဝ်ႇဝႃႈသင်ဝႃႈ ၸိူဝ်းၼႆႉ မၼ်းဢမ်ႇမီးၼမ် မိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈတီႈပူၼ်ႉမႃးၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ပွၵ်ႈမၢင်ၶိုၼ်းမၢင်ဝၼ်းၼႆႉၶႃႈ မီးၵူၼ်းမႃးၵေႃႈ ဢမ်ႇလၢႆၵေႃႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉမၼ်းၼႄၾၢင်ႁၢင်ႈဝႃႈၸိူင်ႉႁိုဝ်ၼႆ ယွၼ်ႉပိူဝ်ႈဝႃႈ ငဝ်းလၢႆးပၢႆးမၢၵ်ႈမီးတူၵ်းသေ မၼ်းတုမ်ႉယွၼ်ႈၵႂႃႇသဵင်ႈမူတ်းၼႆၶႃႈ။ ၵူႈဝၼ်းၵူႈဝၼ်းၼႆႉၼႆ တွၼ်ႈၼင်ႇပီႈၼွင်ႉၵူၼ်းဢႅဝ်ႇလႄႇ ပီႈၼွင်ႉၾရင်ႇၶဝ်သင်ၶဝ်ၸိူဝ်းၼႆႉၵေႃႈ မႃးဢႅဝ်ႇလႄႇၸိူဝ်းၼႆႉၵေႃႈ ဢမ်ႇပေႃးၶႂ်ႈမီးယဝ်ႉၼႆၶႃႈဝႃႈၼႃ။ မၼ်းဢမ်ႇပေႃးမီးၼမ်မိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈ ႁဵတ်းၸိူင်ႉၼႆၼႃ။ ပေႃးဝႃႈၶဝ်မႃးဢႅဝ်ႇၼႆၵေႃႈ ၶဝ်တေမႃးၵိၼ်ၵျေႃႇလေႃႇၵွၵ်း ပေႃးဝႃႈမႃးသွင်သၢမ်ၵေႃႉ ၶဝ်ၵေႃႈတေႁွင်ႉသၢဝ်လဝ်းႁေ မွၵ်ႈၼိုင်ႈၵေႃႉၸိူဝ်းၼႆႉ မႃးၵိၼ်ၸွမ်းႁေ မႃးႁိုဝ်ၵွၵ်းႁိုဝ်ႁၢင်ႈပၼ်ၶဝ် ႁိုဝ်ၼမ်ႉပၼ်ၶဝ် ႁဵတ်းၸိူင်ႉၼၼ်ၵူၺ်းၼႃၼေႃႈ။ မိူၼ်ၼင်ႇမိူဝ်ႈၵူႈပွၵ်ႈတႄႉၵေႃႈ ပေႃးဝႃႈမႃးသွင်ၵေႃႉသၢမ်ၵေႃႉ ၶဝ်ၵေႃႈတေႁွင်ႉသၢဝ်လၢႆလၢႆၵေႃႉ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်တႄႉၵေႃႈ ၶဝ်ၵေႃႈဢမ်ႇပေႃးႁွင်ႉသၢဝ်ၼမ် ငိုၼ်းၵေႃႈၶဝ်ဢမ်ႇပေႃးလႆႈၸၢႆႇၼမ်ႁေ ၵူၼ်းဢၼ်ႁဵတ်းၵၢၼ်ၵေႃႈ ဢမ်ႇပေႃးလႆႈငိုၼ်းၼမ် မိူၼ်ၼင်ႇမိူဝ်ႈၵူႈပွၵ်ႈတီႈပူၼ်ႉမႃးၼၼ်ႉယဝ်ႉ ႁဵတ်းၼႆၼေႃႈ။ ဢေႃႈ ဢိင်ၼိူဝ်ငဝ်းလၢႆးလွင်ႈၸိူင်ႉၼႆသေၼႆ မၼ်းသမ်ႉထတ်းႁၼ်လႆႈၸိူင်ႉႁိုဝ်လႃႇၼႆ မၼ်းထတ်းႁၼ်လႆႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၵူၼ်းတီႈဢၼ်ပိူၼ်ႈသူင်ဢႅဝ်ႇသူင်လႄႇလႄႇၸိူဝ်းၼႆႉၵေႃႈ မၼ်းၵေႃႈလူတ်းယွမ်းမႃးၼႆၼေႃႈ။ ဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း လူၵ်ႈလုမ်ႈၾႃႉၵေႃႈဢမ်ႇပေႃးၼိမ် ပၢႆးမၢၵ်ႈမီးၵေႃႈဢမ်ႇပေႃးၼိမ် မိူၼ်ၼင်ႇၵူၼ်းတီႈႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းတီႈပိူၼ်ႈလဵၼ်ႈႁုၼ်ႈလဵၼ်ႈႁၢင်ႈၸိူဝ်းၼႆႉၼႆ ၶႅၼ်းတေႁူႉလီၼႃၼေႃႈ။ ပေႃးဝႃႈပိူၼ်ႈဢမ်ႇပေႃးမၼ်ႈၸႂ်လၢႆးလႆႈငိုၼ်းၶဝ်ႈပိူၼ်ႈယဝ်ႉၼႆ ပိူၼ်ႈၵေႃႈၶတ်းၸႂ်လူတ်းယွမ်း ၵႃႈၸႂ်ႉၸၢႆႇၼႃၼေႃႈ။ မၢင်ၵေႃႉၵေႃႈ မီးၼႃႈႁေႃတေႃႇႁိူၼ်း မီးလုၵ်ႈလၢင်းၼၢင်းမေးၼႆ ပိူၼ်ႈၵေႃႈ တိူဝ်းသႂ်ႇၸႂ်လႄႈ တိူဝ်းဝၢင်းၽႅၼ် တွၼ်ႈတႃႇလုၵ်ႈလၢင်းၼၢင်းမေးလႄႈ ၼႃႈႁိူၼ်းပိူၼ်ႈၼႃ ပိူၼ်ႈၵေႃႈဢမ်ႇပေႃးၵႂႃႇလႄႇၵႂႃႇဢႅဝ်ႇ တၢင်းၼွၵ်ႈ ငိုၼ်းဢၼ်ဢမ်ႇၵိုင်ႇၸၢႆႇဝႃႈသင်ဝႃႈၸိူဝ်းၼႆႉ ၶဝ်ၵေႃႈဢမ်ႇၸၢႆႇယဝ်ႉ ႁဵတ်းၸိူင်ႉၼႆ။ တွၼ်ႈတႃႇၵူၼ်းတီႈဢၼ်ပဵၼ်ၵူၼ်းလွတ်ႈလႅဝ်းႁႃႉ ၵူၼ်းတီႈသူင်လႄႇသူင်ဢႅဝ်ႇၼၼ်ႉၵေႃႈ ပေႃးဝႃႈပဵၼ်ၵူၼ်းႁဵတ်းၵၢၼ်လၢႆးဝၼ်းၼႆ ၶဝ်ၵေႃႈမီးလွင်ႈမႆႈၸႂ်မႃးယဝ်ႉ ငိုၼ်းၵေႃႈၶတ်းၸႂ်တိူဝ်းၵဵပ်းမႃး ၵွပ်ႈပိူဝ်ႈဝႃႈဢမ်ႇႁူႉမိူဝ်းၼႃႈတေပဵၼ်ႁိုဝ်ၼႆလႄႈ ပေႃးဝႃႈၶဝ်မီးငိုၼ်းၵွၼ်ႈၼိုင်ႈ တႅၼ်းတီႈၶဝ်တေၵႂႃႇလႄႇၵႂႃႇဢႅဝ်ႇၼၼ်ႉ ၶဝ်ၼႆၵေႃႈ တေၵဵပ်းဝႆႉ ဢဝ်ဝႆႉၸၢႆႇမိူဝ်ႈငဝ်းလၢႆးၶိုၵ်ႉၶၵ်ႉဝႃႈသင်ဝႃႈ ႁဵတ်းၸိူင်ႉၼႆႁေ ဢၼ်ၼႆႉၵေႃႈႁဵၼ်းႁူႉႁၼ်လႆႈဝႃႈ ၸွမ်းသႅင်လၢၼ်ႉဝႃႈႁၢင်ႈဝႃႈၸိူင်ႉၼႆၼႆၵေႃႈ ၵူၼ်းၼႆႉတိူဝ်းယွမ်းမႃးသေ ႁဵတ်းႁႂ်ႈဢၼ်ပဵၼ် သၢဝ်လဝ်းၶဝ်ၼႆၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ယဝ်ႉၵေႃႈလွင်ႈၶဵင်ႇတႃႉ ပေႃးဝႃႈမႃးၵေႃႈဢမ်ႇလႆႈငိုၼ်းၼမ်မိူၼ်ၼင်ႇ မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉယဝ်ႉၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ တၢင်းၾၢႆႇၽူႈႁူႉၶဝ်ၶႃႈၼေႃႈ ပိူၼ်ႈၵေႃႈလႆႈၵဵပ်းႁွမ်တွမ်ၸူႉၶေႃႈမုၼ်းသေလႄႈ မႃးတႅမ်ႈၼႄၼႆၼႃ။ ၶဝ်ၼႆႉၵေႃႈယင်းထၢမ်ပႃးထႅင်ႈၼေႃႈ ၵေႃႈမႃးဝူၼ်ႉတူၺ်းတူဝ်ၸဝ်ႈၵဝ်ႇသူၸဝ်ႈတူၺ်းလူး မိူဝ်ႈပေႃးဝႃႈမႃးသွၼ်တူၺ်းမိူဝ်ႈၵူႈပွၵ်ႈလႄႈမိူဝ်ႈလဵဝ်ၼႆႉ ၸွင်ႇမၼ်းမိူၼ်ၵၼ်ႁိုဝ် ၼႂ်းဝၼ်းမိူဝ်ႈလဵဝ်ၼႆႉ သူၸဝ်ႈၵေႃႈ ဢမ်ႇပေႃးသူၵႂႃႇလႄႇၵႂႃႇဢႅဝ်ႇယဝ်ႉ ၸွင်ႇၸႂ်ႈႁႃႉၼႆဝႃႈ ၸွင်ႇမၼ်းၸႂ်ႈၶႃႈၼႆ ပီႈၼွင်ႉၶႃႈ။ မၢင်ၵေႃႉၼႆႉ မိူဝ်ႈၵူႈပွၵ်ႈၼႆႉ ၵႂႃႇၵူႈဝူင်ႈၼႆ မိူဝ်ႈလဵဝ်တႄႉၵေႃႈ လူတ်းယွမ်း 1 လိူၼ်ၵႂႃႇၼိုင်ႈပွၵ်ႈႁႃႉ ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ ဢမ်ႇၵႂႃႇယဝ်ႉ ႁဵတ်းၸိူင်ႉၼႆ။ ၸွင်ႇမၼ်းၸႂ်ႈႁႃႉ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ၽႂ်လႂ်တီႈမီးတူဝ်ထူပ်း ၶႂ်ႈလၢတ်ႈ ၶႂ်ႈၶႆႈ ၸိူင်ႉႁိုဝ်လႄႈ ၸိူင်ႉၼႆၵေႃႈ သျႄးၼႄၵၼ်လႆႈယူႇၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ် ၽဵၵ်ႉ เดินรอบพัทยา ၼႆၶႃႈ ၼႂ်းတွၼ်ႈၼိုင်ႈၼႃႇ။ ၵမ်းၼႆႉ ႁဝ်းမႃးထႅင်ႈတွၼ်ႈၼိုင်ႈ မီးလၢႆတွၼ်ႈၶႃႈဢေႃႈ။ ငဝ်းလၢႆးပၢႆးမၢၵ်ႈမီး ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ တုမ်ႉတိူဝ်ႉပႃး လုၵ်ႈဢွၼ်ႇၵူၼ်းၼုမ်ႇ တီႈဢၼ်ႁဵၼ်းယဝ်ႉ ယဝ်ႉၵျွင်း ယဝ်ႉၸၼ်ႉၸွမ် မႂ်ႇမႂ်ႇ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးၼႆႉၼႆ ၼၢင်းယိင်းသၢဝ်ၶဝ် တီႈပဵၼ်သၢဝ်မႃးယဝ်ႉၶႃႈၼေႃႈ ပေႃးဝႃႈႁဵၼ်းယဝ်ႉၵျွင်းယဝ်ႉၼႆ ၵႂႃႇႁဵတ်းၵၢၼ်ၵေႃႈ ငိုၼ်းလိူၼ်ၵေႃႈ ဢမ်ႇပေႃးလႆႈၼမ်ၵႃႈႁိုဝ် မိုၼ်ႇပၢႆဝႃႈသင်ဝႃႈ ၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈ ဢမ်ႇပေႃးၸႂ်ႉၸၢႆႇၼႃႇၼေႃႈ ၵႃႈယူႇၵႃႈၵိၼ်ဝႃႈ ၵၼ်ၵူႈလွင်ႈလွင်ႈ မၼ်းၵေႃႈၵႃႈၶၼ်ယႂ်ႇၼမ်ၼႆသေ ၶဝ်ၼႆႉၵေႃႈ လႆႈၵႂႃႇပဵၼ် လုၵ်ႈဢွၼ်ႇသထေးလူင်ၼႆႉ ၵႂၢမ်းထႆးၶဝ်ႁွင်ႉဝႃႈ เด็กเสี่ย ၼႆၼၼ်ႉၶႃႈၼႃႇ။ ၵေႃႈတေလႆႈဝႃႈ ဢမ်ႇဢေႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉသမ်ႉၼႆ ဢၼ်ပဵၼ်သၢဝ်လဝ်းဢွၼ်ႇၼႆႉ မၼ်းၼမ်လိူဝ်သေ ပေႃႈလဵင်ႉသထေးလူင်ယဝ်ႉ ႁဵတ်းၸိူင်ႉၼႆ။ မိူဝ်ႈၵူႈပွၵ်ႈၼႆႉ ပေႃႈလဵင်ႉသထေးလူင်ၼႆႉ ၼမ်ၼႃႇ ယဝ်ႉၵေႃႈ ၶႂ်ႈလႆႈ မိူၼ်ၸိူင်ႉဝႃႈ သၢဝ်ဢွၼ်ႇသၢဝ်ဢိတ်း မႃးတူၺ်းမႃးလွမ်ၶဝ် ဢမ်ႇၼၼ်ၵေႃႈ ၶဝ်လဵင်ႉဝႆႉ ႁဵတ်းၸိူင်ႉၼႆ ဢၼ်ပိူၼ်ႈႁွင်ႉဝႃႈ မီးၵူၼ်းလဵင်ႉ ဢၼ်ဝႃႈၼၼ်ႉၼႃႇၶႃႈၼႃႇ။ မိူဝ်ႈၵွၼ်ႇၼႆႉ မၼ်းမီးၼမ်ၼႆ ၵူၺ်းၵႃႈ မိူဝ်ႈလဵဝ်ၼႆႉ သၢဝ်ဢွၼ်ႇသၢဝ်ဢိတ်းၼႆႉ ၼမ်လိူဝ်သေ ပေႃႈလဵင်ႉလူင်ယဝ်ႉ။ ပေႃႈလဵင်ႉလူင်ၶဝ်ၵေႃႈ ဢမ်ႇပေႃးလိူင်ႇလႄႈ ဢမ်ႇပေႃးမီးၼမ် မိူၼ်ၼင်ႇမိူဝ်ႈၵူႈပွၵ်ႈယဝ်ႉ ႁဵတ်းၼႆဝႃႈၼႃႇ။ ၶဝ်တႅမ်ႈဝႆႉဝႃႈ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ လီ ၼႆႉၵေႃႈပဵၼ်ငဝ်းလၢႆးမိူဝ်ႈလဵဝ်ၼၼ်ႉၼႃႇၼေႃႈ။ ၵမ်းၼႆႉ ႁမ်ႉမႃးထႅင်ႈတွၼ်ႈၼိုင်ႈၼေႃႈ။ ၶဝ်ၼႆႉၵေႃႈ မႃးလၢတ်ႈၼႄဝႃႈ ပေႃးဝႃႈမႃးတူၺ်းငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵၢၼ်ဝၢၼ်ႈပၢၼ်မိူင်း ၶိုၼ်ႈယႂ်ႇမႂ်ႇသုင် ၵုၼ်ႇၵႃႉတၢင်းၶၢႆ ၵူႈသမ်ႇသႅၼ်းပိူင်ၵေႃႈ မၼ်းၶိုၼ်ႈၵူႈမဵဝ်း။ ၵူၺ်းၵႃႈဝႃႈ ဢၼ်လီတူၵ်းၸႂ်သမ်ႉၼႆ လၢႆးလႆႈၼႆႉ ဢမ်ႇလႆႈ ဢမ်ႇတိူဝ်းလႆႈၼမ်မႃးၵူၺ်းဢမ်ႇၵႃးၼႆ မၢင်ၵေႃႉၵေႃႈလႆႈမိူၼ်ၵဝ်ႇ မၢင်ၵေႃႉၼႆႉယွမ်းလိူဝ်သေၵဝ်ႇယဝ်ႉ ၸိူင်ႉၼႆၼေႃႈ။ ၶဝ်ဝႃႈ မိူဝ်ႈၵူႈပွၵ်ႈၼႆႉ ပေႃးဝႃႈႁဵတ်းၵၢၼ် ႁပ်ႉၸၢင်ႈတေႃႉတၢင်ႇၵူၼ်းဝႃႈ မီးၵႃးႁပ်ႉၸၢင်ႈဝႃႈသင်ဝႃႈၼႆၸိုင်ၵေႃႈ ပေႃးယူႇပေႃးၵိၼ်ၵႂႃႇ ပေႃးလဵင်ႉၼႃႈႁိူၼ်းၵႂႃႇလႆႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉသမ်ႉၼႆ မီးၵႃးႁပ်ႉၸၢင်ႈဝႃႈသင် မိူၼ်ၸိူင်ႉဝႃႈ ထႅၵ်ႉသီႇဝႃႈႁင်ဝႃႈႁဵတ်းၼႆၵေႃႈ သမ်ႉပေႃးဢမ်ႇၶႂ်ႈ ပေႃးယူႇပေႃးၵိၼ်ယဝ်ႉ ၵွပ်ႈပိူဝ်ႈဝႃႈ မီးၵူၼ်းမႃးႁပ်ႉၸၢင်ႈ ၵႃးႁပ်ႉၸၢင်ႈ တၢင်ႇၸိူဝ်ႉတၢင်ႇပိူင်ၵေႃႈ တိူဝ်းလိူင်ႇလႄႈ တိူဝ်းၼမ်မႃးၼႆဢေႃႈ။ ၵမ်းၼႆႉ ထႅင်ႈတွၼ်ႈၼိုင်ႈ ၶဝ်ၵေႃႈဝႃႈ တူၺ်းလူးဝႃႈ မိူဝ်ႈၵူႈပွၵ်ႈၼႆႉၶႃႈၼေႃႈ ၵူၼ်းႁဝ်းတီႈဢၼ်ပိူၼ်ႈမီးႁိူၼ်းႁေ ၽူၺ်သႅင်ႇလၢၼ်ႉဝႆႉၼႆ ပိူၼ်ႈၵေႃႈပေႃးဢုၼ်ႇၸႂ်လူင်ဝႆႉဢေႃႈၶႃႈၼေႃႈ။ မီးသႅင်ႇမီးလၢၼ်ႉၶၢႆၼႆၵေႃႈ မီးငိုၼ်းၶဝ်ႈလဵင်ႉၼႃႈႁေႃတေႃႇႁိူၼ်းလႆႈၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၵၢၼ်ၶၢႆဢွၼ်ႊလၢႆႊဝႃႈသင်ဝႃႈၸိူင်ႉၼႆၵေႃႈ တိူဝ်းၼမ်မႃးႁေ ႁဵတ်းႁႂ်ႈၵူၼ်းတီႈၶၢႆၸွမ်းသႅင်ႇၸွမ်းလၢၼ်ႉ ၸွမ်းႁိူၼ်းႁႃႉ ၸွမ်းၵၢတ်ႇႁႃႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈသဵင်ႈမူတ်းႁဵတ်းၼႆၼႃႇ။ ၵမ်းၼႆႉမႃးထႅင်ႈၼႆၶႃႈဢေႃႈ မိူၼ်ၸိူင်ႉၼင်ႇ ၼႃႈၵၢၼ်တၢင်းငၢၼ်း တၢင်ႇၸိူဝ်ႉတၢင်ႇပိူင်ၵေႃႈ မိူၼ်ၵၼ်ယဝ်ႉၼႆၶႃႈၼႃႇ။ မၼ်းၵေႃႈမီးၵူႈၶႅင်ႇ ၼမ်ႁႅင်းၼႃႇ ၼမ်ႁႅင်းၼႆ တိူဝ်းၼမ်မႃးၼႆသေလႄႈ တႃႇတေလႆႈငိုၼ်းလႆႈတွင်းၼႆႉ မၼ်းတိူဝ်းယၢပ်ႇႁႅင်းၼႃႇယဝ်ႉ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၼႂ်းတွၼ်ႈၶွင်ၼႃႈၵၢၼ်တၢင်းငၢၼ်းဢၼ်လႂ်ၵေႃႈယဝ်ႉယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈတၢင်းလၢႆလၢႆလွင်ႈ ငဝ်းလၢႆးလၢႆလၢႆလွင်ႈ ဢၼ်တီႈပိူၼ်ႈမႃးဢုပ်ႇမႃးလၢတ်ႈမႃးၶႆႈၼႄၶႃႈၼေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇလူး ၸွင်ႇၸႂ်ႈၸိူင်ႉၼၼ်တႄႉၶႃႈႁႃႉ ၸွင်ႇဝႃႈမိူၼ်ၼၼ်တႄႉၶႃႈႁိုဝ်ၼေႃႈ။ ၵမ်းၼႆႉသမ်ႉ ႁဝ်းမႃးထႅင်ႈတွၼ်ႈၼိုင်ႈၶႃႈ။ ၶဝ်ၵေႃႈမႃးပၼ်ၾၢင်ႉတိူၼ်ထိုင်ပၼ် တွၼ်ႈတႃႇၵူၼ်းတီႈဢၼ်ဝူၼ်ႉဝႃႈၶႂ်ႈဢွၵ်ႇၵၢၼ်ဢွၵ်ႇငၢၼ်းၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ဢိမ်ႇမိူဝ်ႇၼႃႇ ႁဵတ်းၵၢၼ်တီႈၼႆႈၵေႃႈ လႆႈၵႂႃႇႁဵတ်းၵၢၼ်ၸဵမ်ၸဝ်ႉ တေႃႇပေႃးထိုင်ၵၢင်ၶမ်ႈ ၶႂ်ႈၵႂႃႇလႄႇၵေႃႈဢမ်ႇလႆႈ ၵႂႃႇဢမ်ႇမီးလွင်ႈလွတ်ႈလႅဝ်း ပဵၼ်ၼီႈပဵၼ်ၼႆ လၢႆသမ်ႇလၢႆပိူင်ၶႃႈၼေႃႈ ၶႂ်ႈဢွၵ်ႇၵၢၼ်ဢွၵ်ႇငၢၼ်းၼႆ။ ၵူၺ်းၵႃႈဝႃႈ မိူဝ်ႈသူတေဢွၵ်ႇၵၢၼ်ငၢၼ်းၼၼ်ႉၼႆ ႁႂ်ႈသူလႆႈဝူၼ်ႉႁႃႈလွင်ႈၼႆလႄႈဝႃႈ။ ၶေႃႈထီႉၼိုင်ႈၶႃႈ သူမီးၽႅၼ်တႅၵ်ႇလႅင်းယူႇႁႃႉဝႃႈ ပေႃးဝႃႈဢွၵ်ႇၵၢၼ်တီႈၼႆႈၵႂႃႇယဝ်ႉၼၼ်ႉ တေၵႂႃႇႁဵတ်းၵၢၼ်ဢီႈသင်ၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေဝူၼ်ႉပွတ်း မိူၼ်ၼင်ႇဝႃႈ ဢိမ်ႇမိူဝ်ႇၸၢၼ်ႈၶၢၼ်ႉႁၼ်ၵေႃႉၼၼ်ႉၵေႃႉၼႆႉၼႃႇႁေ ၶီႈၶၢၼ်ႉၵႂႃႇၼႃႇၼႆႁေၵေႃႈ တႅပ်းတတ်းၸႂ်သေ ဢွၵ်ႇၵၢၼ်ၵႂႃႇၼႆၶႃႈၼေႃႈ။ ပေႃးဝႃႈၸဝ်ႈၵဝ်ႇ ဢမ်ႇမီးၽႅၼ်ၵၢၼ်ဝႆႉလီလီၼႆ ဢွၵ်ႇၵႂႃႇၵေႃႈ ၸဝ်ႈၵဝ်ႇလႆႈပဵၼ်ၵူၼ်းႁၢမ်းၵၢၼ် ၵမ်းၼႆႉသမ်ႉ လူဝ်ႇၸၢႆႇၵႃႈႁွင်ႈၵႃႈၵိၼ်ၵႃႈယမ်ႉ ၵႃႈၸႂ်ႉၸၢႆႇမၼ်းသမ်ႉၼမ်ၼႃႇ ႁဵတ်းၼႆၼႃႇၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ လၢႆးလႆႈတၢင်းမႂ်ႇသူၼၼ်ႉ ပဵင်းပေႃးယူႇႁႃႉၼႆၼေႃႈ။ ႁဝ်းလူဝ်ႇလႆႈထၢမ်တူၺ်းတူဝ်ၸဝ်ႈၵဝ်ႇႁဝ်း ပေႃးဝႃႈႁဝ်းၶႃႈဢွၵ်ႇၵၢၼ်တီႈၼႆႈၵႂႃႇယဝ်ႉ ႁဝ်းၶႃႈတေၵႂႃႇႁဵတ်းၵၢၼ်သင် ငိုၼ်းဢၼ်တီႈတေလႆႈမႃးၼၼ်ႉ မၼ်းတေပဵင်းပေႃးယူႇႁႃႉ လႄႈၸိူဝ်းၼႆႉ ဝၢင်းၽႅၼ်လီလီ။ ၶေႃႈထီႉသၢမ်ၶႃႈ ႁဝ်းမီးငိုၼ်းဝႆႉ တႃႇၸႂ်ႉၸၢႆႇမိူဝ်ႈငဝ်းလၢႆးၶိုၵ်ႉၶၵ်ႉၼႆႉ လၢႆလိူၼ်ၶႃႈၼေႃႈ။ တီႈဢေႇသုတ်းမၼ်းၼႆႉ ႁဝ်းၶႃႈၵိုင်ႇလီလႆႈမီးငိုၼ်းတႃႇ 6 လိူၼ်ၶႃႈ။ မိူၼ်ၼင်ႇ ပေႃးဝႃႈႁဝ်းၶႃႈ ဢမ်ႇမီးၵၢၼ်မီးငၢၼ်းႁဵတ်းၼႆ ၶၢဝ်းတၢင်း 2-3 လိူၼ်ၵေႃႈ တီႈဢေႇမၼ်း ႁဝ်းၶႃႈၵေႃႈ ယင်းမီးငိုၼ်းဢၼ်ၸႂ်ႉၸၢႆႇဝႆႉယူႇၼႃႇၼေႃႈ။ ၶဝ်ႁွင်ႉဝႃႈ ငိုၼ်းၵဵပ်း ဢၼ်ၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ႁဝ်းၶႃႈၽွမ်ႉတူဝ်ႈတၼ်း တီႈတေၵႂႃႇႁူပ်ႉၺႃး လွင်ႈၶဵင်ႇတႃႉမႂ်ႇမႂ်ႇယူႇႁႃႉၼႃႇ။ ၵူၼ်းတီႈဢၼ်ႁဵတ်းၵၢၼ်တီႈၵဝ်ႇ ႁဵတ်းမႃးလၢႆပီလၢႆႁၢင်ႈၼႆႉ မၼ်းၵေႃႈႁူႉၵၢၼ်ႁူႉငၢၼ်းယဝ်ႉ ဢမ်ႇၸႂ်ႈႁႃႉ။ တီႈဢေႇမၼ်းၵေႃႈတေၶႅၼ်းလီလိူဝ်သေတီႈမႂ်ႇ။ ပေႃးဝႃႈတီႈမႂ်ႇၼႆၸိုင် ႁဝ်းတေလႆႈၵႂႃႇတႄႇမႂ်ႇမူတ်း။ ပေႃးႁဝ်းၵႂႃႇၺႃးတီႈလီၵေႃႈလီၼေႃႈ၊ ပေႃးဝႃႈႁဝ်းၶႃႈၵႂႃႇၺႃးတီႈဢမ်ႇပေႃးလီၼႆၵေႃႈ ဢလူဝ်ႇမၼ်းၵေႃႈမီးလွင်ႈၶဵင်ႇတႃႉၼမ်ၼႃႇ ၸိူင်ႉၼႆၼႃႇ။ ၵမ်းၼႆႉ ၶေႃႈထီႉႁႃႈၼႆၶႃႈ ႁဝ်းၶႃႈတေဢွၵ်ႇၵၢၼ်ၼၼ်ႉ ပဵၼ်ယွၼ်ႉပိူဝ်ႈဢီႈသင်ၼႃႇၼေႃႈ၊ ယွၼ်ႉပိူဝ်ႈမီးပၼ်ႁႃသေဢွၵ်ႇႁႃႉ၊ ဢမ်ႇၼၼ်ၵေႃႈ ယွၼ်ႉပိူဝ်ႈႁဝ်းႁၼ်သဵၼ်ႈတၢင်းဢၼ်လီလိူဝ်သေဢွၵ်ႇႁႃႉၼႆ ႁႂ်ႈႁဝ်းၶႃႈထတ်းသၢင်တူၺ်းၼႆၶႃႈ။ ပေႃးဝႃႈႁဝ်းၶႃႈၵူၺ်းဝူၼ်ႉဝႃႈ ဢလူဝ်ႇ ႁႂ်ႈႁဝ်းဢိမ်ႇမိူဝ်ႇၵၢၼ်ငၢၼ်းႁဝ်းၶၢၼ်ႉႁဵတ်း ႁဝ်းဢမ်ႇမႅၼ်ႈၵေႃႉၼၼ်ႉၵေႃႉၼႆႉႁေ ဢွၵ်ႇၼႆတႄႉၵေႃႈ ဢမ်ႇသင်ထုၵ်ႇ တေၸၢင်ႈႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ လႆႈၼႅင်ႇၸႂ်ၵမ်းလိုၼ်းၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ႁႂ်ႈလႆႈဝူၼ်ႉႁႃႈၶေႃႈၼႆႉ။ ပေႃးဝႃႈၸဝ်ႈၵဝ်ႇႁၼ်သဵၼ်ႈတၢင်းမႂ်ႇ တီႈဝူၼ်ႉဝႃႈမၼ်းတေလီ တိုဝ်ႉတၢင်းဢၼ်လီၼႆတႄႉၵေႃႈ ၸင်ႇတႅပ်းတတ်းဢွၵ်ႇလႄႈၼႆၶႃႈဝႃႈၼေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉဢၼ်မီးၸိုဝ်ႈဝႃႈ ၶမ်းၶူမ်းၽူႈပေႃးရိႁၢၼ် ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ မီးၽႂ်လႆႈထွမ်ႇတေႃႇပေႃးသုတ်းတေႃႇပေႃးယဝ်ႉၽွင်ႈၶႃႈၼေႃႈ။ ဢေႃႈၶႃႈ ငဝ်းလၢႆးမိူဝ်ႈလဵဝ်မၼ်းၵေႃႈ ပဵၼ်ဝႆႉႁဵတ်းၼၼ်ယဝ်ႉၼႆၶႃႈၼေႃႈ။ တူၺ်းၵႂႃႇတူၺ်းမႃး ၵမ်ႇၽႃႇလူင်ၼႆႉ တေပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၵေႃႈ မီးလွင်ႈၶဵင်ႈၶႅင်ၵၼ်ၶႃႈၼေႃႈ။ မီးလွင်ႈပိုတ်ႇတိုၵ်းၵၼ်ၼႆသင်ၼႆ ပေႃးႁဝ်းတူၺ်းၼႆ မိူၼ်ႁၢင်ႈဝႃႈ မၼ်းၵႆႁဝ်းၼႃႇ မၼ်းၵဵဝ်ႇႁဝ်းၼႆ မၼ်းတိူဝ်ႉၶိုၵ်ႉ ပၢႆးမၢၵ်ႈမီးၶႃႈၼႃႇ။ ပေႃးဝႃႈမၼ်းတိူဝ်ႉၶိုၵ်ႉပၢႆးမၢၵ်ႈမီးၵေႃႈ မၼ်းၵေႃႈတုမ်ႉယွၼ်ႈတင်းၵမ်ႇၽႃႇ ဢၼ်ဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ပီႈၼွင်ႉၶႃႈႁၼ်ထိုင်ဝႃႈမီးၽွၼ်းလီလႄႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ဢူၺ်းၵေႃႉဢူၺ်းသေႁဝ်းတင်းၼမ်တင်းလၢႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။